မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈပိုတ်ႇလၢၼ်ႇမႄႈသၢႆ ပိူဝ်ႈတႃႇသူင်ႇမၢၵ်ႇမႆႉမၢၵ်ႇတွၵ်ႇၼႆႉ ၶဝ်ႈတီႈမိူင်းၶႄႇၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၵၢၼ်ၵႃႉၶၢႆၵၢၼ်ၽုၵ်ႇသွမ်ႈၶႃႈ ႁူပ်ႉထူပ်းၺႃးလွင်ႈဢွင်ႇမၢၼ် ၼႂ်းတွၼ်ႈ မိူၼ်ၸိူင်ႉၼင်ႇဝႃႈ မိပ်ႇႁႅင်းဢီး ႁႂ်ႈလၢၼ်ႇမႄႈသၢႆ ၸႄႈတွၼ်ႈၵဵင်းႁၢႆးၼႆႉ ပိုတ်ႇပဵၼ်တီႈသူင်ႇဢွၵ်ႇလႄႈ ဢဝ်ၶဝ်ႈမၢၵ်ႇမႆႉ ဝူင်ႈၵၢင်ထႆးလႄႈတင်းၶႄႇ ၼင်ႇပဵၼ်တၢင်းၵၢၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ မၢၵ်ႇမႆႉ ဢၼ်လုၵ်ႉတီႈတူၼ်ႈမၼ်းမႃးၼႆႉၶႃႈၼႃႇ တီႈၼႂ်းမိူင်းထႆးၼႆႉၵေႃႈ ၸၢင်ႈသူင်ႇလတ်းၽၢၼ်ႇသဵၼ်ႈတၢင်း R3B မႄႈသၢႆ တႃႈၶီႈလဵၵ်း မိူင်းလႃး တႃႈလူဝ်ႉ ႁဵတ်းၸိူင်ႉၼႆၼႆဢေႃႈ။ လွင်ႈပိုတ်ႇၸႂ်ႉလၢၼ်ႇမႄႈသၢႆ တွၼ်ႈၼႆႉၼႆႉၼႆ တေၸွႆႈလူတ်းယွမ်းလႆႈ လွင်ႈၶူဝ်းၵုၼ်ႇ ဢၼ်မၼ်းၵႂႃႇသတ်းၼႅၼ်ႈ တဵမ်တီႈသဵၼ်ႈတၢင်းဢၼ်ၵဝ်ႇ ဢမ်ႇၼၼ်ၵေႃႈ တီႈႁွင်ႉၵၼ်ဝႃႈ သဵၼ်ႈတၢင်း R3A ဢၼ်တီႈမိူဝ်ႈၵႃႈၵွၼ်ႇပူၼ်ႉမႃး ဢၼ်တီႈၸႂ်ႉလတ်းၽၢၼ်ႇသဵၼ်ႈတၢင်းဢၼ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေဢေႃႈၵေႃႈၼႆ ဢိင်ၼိူဝ်ပိုတ်ႇလၢၼ်ႇဢၼ်ၼႆႉႁႅဝ်ၵေႃႈ မၼ်းၵေႃႈႁဵတ်းႁႂ်ႈ တိုၼ်းဝႃႈ ၶၢဝ်းယၢမ်းဝႃႈ သင်ဝႃႈၸိူင်ႉၼႆၼႆႉ မၼ်းၵေႃႈလူတ်းယွမ်းလူင်းၼၼ်ႉၶႃႈၼႃႇ။ လိူဝ်သေၼၼ်ႉၵေႃႈ ယင်းၸၢင်ႈၸွႆႈႁဵတ်းႁႂ်ႈ မၼ်းမီးလွင်ႈငၢႆႈလူမ်ၼႆၶႃႈၼေႃႈ။ မၢၵ်ႇမႆႉမၢၵ်ႇတွၵ်ႇ ဢၼ်ဢွၵ်ႇမႃးၼႆ ၸိူင်ႉၼႆၼႆႉၵေႃႈ ၸၢင်ႈဢဝ်ၶဝ်ႈသူႇၸူး ၼႂ်းလွၵ်းၵၢတ်ႇၵမ်းလဵဝ်ႁဵတ်းၼႆ။ ၼွၵ်ႈလိူဝ်သေၼႆႉယဝ်ႉၼႆ သဵၼ်ႈတၢင်း R3B ၼႆႉ ယင်းသွၼ်ႇဝႃႈပဵၼ်ၽၵ်းတူဢၼ်လမ်ႇလွင်ႈ ၶဝ်ႈသူႇၸူးလွၵ်းၵၢတ်ႇ ၶႄႇပွတ်းဝၼ်း ပွတ်းၸဵင်ႇၸၢၼ်းဝၼ်းတူၵ်း ဢၼ်မီးၵူၼ်းဝၢၼ်ႈၵူၼ်းမိူင်း ယူႇသဝ်းတင်းၼမ်တင်းလၢႆ ပေႃးယဝ်ႉၵေႃႈ မီးၵူၼ်းသိုဝ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ၼမ် ၶိုၵ်ႉၶိုၵ်ႉယႂ်ႇယႂ်ႇၸိူင်ႉၼႆၶႃႈ။ ပိူင်လူင်မၼ်းၼႆႉတႄႉၵေႃႈ တီႈယူႇၼၢၼ်ႇလႄႈ ပိုၼ်ႉတီႈႁိမ်းႁွမ်းၼႆၶႃႈဢေႃႈ။ ပိုၼ်ႉတီႈၸိူဝ်းၼႆႉၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈလူဝ်ႇၶႃႈၼေႃႈ မၢၵ်ႇမႆႉမၢၵ်ႇတွၵ်ႇၼေႃႈ ဢမ်ႇဝႃႈတေပဵၼ် မၢၵ်ႇလၢင်းလိၼ် မၢၵ်ႇထူႇလဵၼ်း မၢၵ်ႇမိူင်းၵုတ်ႈ မၢၵ်ႇလမ်းယႆး ယဝ်ႉၵေႃႈ မၢၵ်ႇမႆႉလၢႆလၢႆဢၼ် ဢၼ်ဢွၵ်ႇတီႈၼႂ်းမိူင်းထႆး ဝႃႈသင်ဝႃႈၸိူင်ႉၼႆၶႃႈ ၵေႃႈမီးတိုဝ်ႉတၢင်း ၸၢင်ႈတိုၵ်းၶႂၢၵ်ႈလႆႈ လွၵ်းၵၢတ်ႇမႃးထႅင်ႈႁဵတ်းၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၵၢၼ်ၽုၵ်ႇသွမ်ႈလႄႈ ၵၢၼ်ၵႃႉၵၢၼ်ၶၢႆၶႃႈၼေႃႈ ၵေႃႈလၢတ်ႈဝႃႈ လွင်ႈပိုတ်ႇလၢၼ်ႇမႄႈသၢႆ ဢၼ်ၼႆႉၼႆႉ ၼင်ႇပဵၼ်တၢင်းၵၢၼ်ၼႆႉ မၼ်းၵေႃႈတေၸွႆႈႁဵတ်းႁႂ်ႈ ၵႃႈၶၼ်ၵၢၼ်သူင်ႇဢွၵ်ႇမၢၵ်ႇမႆႉထႆး ၽၢၼ်ႇသဵၼ်ႈတၢင်း ဢၼ်ၼႆႉၼႆႉ လႆႈဢမ်ႇတႅမ်ႇလိူဝ်သေ 45,000 လၢၼ်ႉဝၢတ်ႇတေႃႇပီ။ မၼ်းၵေႃႈတေၸွႆႈႁဵတ်းႁႂ်ႈလူတ်းယွမ်းလွင်ႈၶွင်ႉၶမ် မၢၵ်ႇမႆႉမၢၵ်ႇတွၵ်ႇ မၼ်းလူၼ်ႉၵၢတ်ႇ ပေႃးယဝ်ႉၵေႃႈ ၸၢင်ႈႁဵတ်းႁႂ်ႈမီးၽွၼ်းပၢင်ႈၽွၼ်းလီတေႃႇၵူၼ်းႁဵတ်းၵၢၼ်ၽုၵ်ႇသွမ်ႈထႆးထႅင်ႈ ႁဵတ်းၸိူင်ႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ဢၼ်ပဵၼ်ပေႃႈၵႃႉမႄႈၶၢႆ ၵူၼ်းႁဵတ်းၵၢၼ်ၽုၵ်ႇသွမ်ႈၶဝ်တႄႉၵေႃႈ ယင်းလူဝ်ႇလႆႈဢွၼ်ၵၼ်ၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈ လုမ်းလႃးတူၺ်းထိုင် မၢၵ်ႇမႆႉမၢၵ်ႇတွၵ်ႇ ၶူဝ်းသူၼ်တူဝ်ၸဝ်ႈၵဝ်ႇ ႁႂ်ႈမၼ်းပဵၼ်ၵႂႃႇၸွမ်းၼင်ႇပိူင် ႁႂ်ႈမၼ်းပေႃးၶႅမ်ႉလႅပ်ႈၼၼ်ႉၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇတၢင်းမိူင်းၶႄႇၼႆႉ ပိူၼ်ႈၵေႃႈမီးလွင်ႈၵုမ်းၵမ် လွင်ႈဢဝ်ၶူဝ်းၵုၼ်ႇ တီႈၼွၵ်ႈမိူင်းၶဝ်ႈ ႁဵတ်းၸိူင်ႉၼႆဢေႃႈ။ သင်ၸိူင်ႉၼင်ႇဝႃႈ ၶူဝ်းၵုၼ်ႇဢၼ်လႂ်တီႈဝႃႈမၼ်းၽၢၼ်ႇၼႆၵေႃႈ ၺႃးပၢၵ်ႈပႅတ်ႈၵမ်းလဵဝ် ဢမ်ႇၸၢင်ႈသူင်ႇၶဝ်ႈမိူင်းၶႄႇႁႅဝ်ၵေႃႈ ၶူဝ်းၵုၼ်ႇၼၼ်ႉၼႆၵေႃႈ လႆႈသူင်ႇပွၵ်ႈၶိုၼ်းၵမ်းလဵဝ်ယဝ်ႉၼႆၶႃႈ။ လွင်ႈပိုတ်ႇလၢၼ်ႇမႄႈသၢႆၼႆႉ ပွၵ်ႈၵမ်းၼႆႉၼႆႉ ဢမ်ႇၸႂ်ႈလႆႈဝႃႈ ပိုတ်ႇသဵၼ်ႈတၢင်းၵၢၼ်ၵႃႉဢၼ်မႂ်ႇၵႃႈၼၼ်ႉၵူၺ်း၊ ၵူၺ်းၵႃႈဝႃႈ ယင်းသွၼ်ႇဝႃႈပဵၼ်တိုဝ်ႉတၢင်းဢၼ်လမ်ႇလွင်ႈ ၼႂ်းၵၢၼ်ယုၵ်ႉၸၼ်ႉၵၢၼ်ၶႄႉၶႅင်ႇၶွင်ၵၢၼ်သူင်ႇမၢၵ်ႇမႆႉမၢၵ်ႇတွၵ်ႇၶၢႆၼႂ်းလွၵ်းၵၢတ်ႇလူၵ်ႈ ပႃးထႅင်ႈလူးၵွၼ်ႇ လႄႈပဵၼ်ထႅင်ႈၼိုင်ႈလွင်ႈမုင်ႈမွင်းၶွင်ၸဝ်ႈသူၼ် ၸဝ်ႈႁႆႈၸဝ်ႈၼႃးထႆး ၼႂ်းၵၢၼ်သၢင်ႈလၢႆးလႆႈ ဝႃႈသင်ဝႃႈၸိူဝ်းၼႆႉ ၶၢဝ်းယၢဝ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇဝႆႉတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်းသ် တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၼ်းပွင်ႇဝႃႈ ပိူၼ်ႈပိုတ်ႇသဵၼ်ႈတၢင်းၵၢၼ်ၵႃႉ သဵၼ်ႈတၢင်းဢၼ်မႂ်ႇထႅင်ႈ တေလႆႈဝႃႈၸိူင်ႉၼႆၶႃႈၼႆၼေႃႈ။ မၢၵ်ႇမႆႉမၢၵ်ႇတွၵ်ႇၼႆႉ တေလတ်းၽၢၼ်ႇၼႂ်းမႄႈသၢႆဝႃႈ လုၵ်ႉတီႈမႄႈသၢႆ ၶဝ်ႈတႃႈၶီႈလဵၵ်း ၶဝ်ႈမိူင်းလႃး ယဝ်ႉၵေႃႈ ၶဝ်ႈတႃႈလူဝ်ႉ ႁဵတ်းၸိူင်ႉၼႆဢေႃႈ။ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈဝႃးၼႆႉ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇၶႃႈၼေႃႈ ၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် မႄႈသၢႆ တႃႈၶီႈလဵၵ်း လႆႈႁူႉဝႃႈ လူတ်ႉသၢမ်လေႃႉ ဢၼ်လုၵ်ႉတၢင်းၾင်ႇတႃႈၶီႈလဵၵ်းၼႆႉ ပေႃးဝႃႈၶဝ်ႈမႃးတီႈတၢင်းၾင်ႇမႄႈသၢႆၶႃႈၼေႃႈ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ဝႃႈ ၵိုတ်းတီႈယဝ်ႉၵေႃႈ ပႂ်ႉႁပ်ႉၵူၼ်းၼႆၸိုင်ၼႆ ဢၼ်ၼႆႉၼႆႉ တေၺႃးမၢပ်ႇမႆငိုၼ်း 5000 ဝႃႈ။ ပေႃးဝႃႈဢမ်ႇမီးငိုၼ်းၼႆၵေႃႈ တေဢဝ်ၶဝ်ႈၶွၵ်ႈ တႃႇ 10 ၶိုၼ်း ႁဵတ်းၸိူင်ႉၼႆၼႆၶႃႈၼႆ။ ပီႈၼွင်ႉၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ် ပေႃးၼၼ် လူတ်ႉဢၼ်လတ်းၶဝ်ႈမိူင်းတႆးၼႆႉၶႃႈလူး သမ်ႉႁဵတ်းႁိုဝ်ၶႃႈၼေႃႈ ဝႃႈသင်ဝႃႈၸိူင်ႉၼႆႁႃႉၼႆၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈသူၼ်ၶဝ်ႈၵၢပ်ႇၼႆဢေႃႈ။ မိူင်းတႆးပွတ်းၸၢၼ်း ၸႂ်ႉယႃႈသိတ်းယိူဝ်ႈသႂ်ႇတူၼ်ႈၶဝ်ႈၵၢပ်ႇ ဢဝ်ႁႅင်ႈ ယဝ်ႉၵေႃႈ လူႉၵႂႃႇတင်းၼမ်။ ဢေႃႈၶႃႈ ဢၼ်ၼႆႉၵေႃႈ ၸဝ်ႈသူၼ်ၶဝ်ႈၵၢပ်ႇ ၼႂ်းမိူင်းတႆးပွတ်းၸၢၼ်းၶႃႈၼေႃႈ ၸႂ်ႉယႃႈသိတ်းယိူဝ်ႈ မိၵ်ႈမၢႆ ႁူင်းႁူင်းတွၵ်ႉ ဢၼ်ဝႃႈၼၼ်ႉ ယဝ်ႉၵေႃႈ ဢဝ်တူၼ်ႈၶဝ်ႈၵၢပ်ႇႁႅင်ႈသေ လူႉၵွႆၵႂႃႇတင်းၼမ်။ ၵူၼ်းပိုၼ်ႉတီႈ တုၵ်းယွၼ်းႁႂ်ႈၽူႈၵဵဝ်ႇၶွင်ႈ ၶွမ်ႇပၼီႇ လႄႈ ၵူၼ်းၶၢႆ ၵူတ်ႇထတ်းဢဝ်ပုၼ်ႈၽွၼ်းပၼ်။ ၵူၼ်းပိုၼ်ႉတီႈလၢတ်ႈဝႃႈ ၵူၼ်းၶၢႆၶဝ်တႄႉၵေႃႈဝႃႈ ယႃႈသိတ်းယိူဝ်ႈၼႆႉ ပဵၼ်ယႃႈႁႅမ်ၽဵဝ်ႈပႅတ်ႈ တူၼ်ႈယိူဝ်ႈၵူၺ်း ဢမ်ႇတုမ်ႉတိူဝ်ႉ တူၼ်ႈတေႃႇႁၢၵ်ႈၶဝ်ႈၵၢပ်ႇသင် ဝႃႈၼႆသေတႃႉ ၽိူဝ်ႇဝႃႈၸႂ်ႉတူၺ်းယဝ်ႉ တူၼ်ႈႁၢၵ်ႈၶဝ်ႈၵၢပ်ႇႁႅင်ႈ ယဝ်ႉၵေႃႈ လူႉၵႂႃႇပႅတ်ႈမူတ်းဢေႃႈ ဝႃႈၼႆ။ ၸဝ်ႈသူၼ်ၶဝ်ႈၵၢပ်ႇ ၸႄႈဝဵင်းယွင်ႁူၺ်ႈ ၵေႃႉၼိုင်ႈၵေႃႈလၢတ်ႈဝႃႈ ႁဝ်းၶႃႈၸႂ်ႉယႃႈသိတ်းယိူဝ်ႈ ႁူင်းႁူင်းတွၵ်ႉလႄႈ ႁၢၵ်ႈၶဝ်ႈၵၢပ်ႇၼဝ်ႈပႅတ်ႈမူတ်း ဢမ်ႇၸၢင်ႈႁဵတ်းႁိုဝ်တီႈမၼ်းယဝ်ႉ။ ၵႂႃႇလၢတ်ႈတီႈသႅင်ႇၶၢႆမၼ်းၵေႃႈ ၶဝ်ဢမ်ႇမႃးတူၺ်းပၼ် ႁႄႉဝႃႈ ၸႂ်ႉလၢႆးသိတ်းမၼ်းၽိတ်းၼႆၵူၺ်းဝႃႈ။ ၾၢႆႇၶွမ်ႇပၼီႇ ထုၵ်ႇလီလူင်းၵူတ်ႇထတ်းပၼ်ၶႃႈဢေႃႈၼႆ။ တူၼ်ႈၶဝ်ႈၵၢပ်ႇႁႅင်ႈလူႉ ၼပ်ႉလၢႆဢေႇၵႃႉလႄႈ တုမ်ႉတိူဝ်ႉလွင်ႈၵိၼ်လွင်ႈၼုင်ႈ ၵူၼ်းဝၢၼ်ႈၵူၼ်းမိူင်း ဝႃႈႁဵတ်းၸိူင်ႉၼႆဢေႃႈ။ ၵူၼ်းမိူင်းၸိူဝ်းဢၼ်ၸႂ်ႉယႃႈသိတ်းယိူဝ်ႈသေ တုမ်ႉတိူဝ်ႉသူၼ်ၶဝ်ႈၵၢပ်ႇႁႅင်ႈၼၼ်ႉ ၵမ်ႈၼမ်တေပဵၼ်ၼႂ်းၸႄႈဝဵင်းယွင်ႁူၺ်ႈ သီႇသႅင်ႇလႄႈ မွၵ်ႇမႆႇၸိူဝ်းၼႆႉ ၵမ်ႈၽွင်ႈပေႃးလႆႈထႆပႅတ်ႈမူတ်း ယဝ်ႉၵေႃႈ ၶိုၼ်းၽုၵ်ႇမႂ်ႇထႅင်ႈႁဵတ်းၼႆဢေႃႈ။ ၸဝ်ႈသူၼ်ၶဝ်ႈၵၢပ်ႇ ဝၢၼ်ႈႁူဝ်ၼမ်ႉ ၸႄႈဝဵင်းမွၵ်ႇမႆႇ သိုပ်ႇလၢတ်ႈဝႃႈ ႁဝ်းၶႃႈၽုၵ်ႇၸိူဝ်ႉၽၼ်း 625 ၼၼ်ႉၶႃႈ။ တၢင်ႇၸိူဝ်ႉၽၼ်းၵေႃႈ လၢတ်ႈဝႃႈ ၵွႆယွၼ်ႉၸႂ်ႉယႃႈသိတ်းယိူဝ်ႈၼႆႉ မိူၼ်ၵၼ်ၼင်ႇၵဝ်ႇ။ ပေႃးၶဝ်ဢမ်ႇဢဝ်ပုၼ်ႈၽွၼ်းပၼ်တႄႉ ၸဝ်ႈသူၼ်ၶဝ်ႈၵၢပ်ႇ ပဵၼ်ၼီႈပဵၼ်ၶွတ်ႇၵၼ်မူတ်းဢေႃႈ။ ၵမ်ႈၽွင်ႈလႆႈၶိုၼ်းၽုၵ်ႇမႂ်ႇလႄႈ သုမ်းဢလၢင်းလၢႆတႃ သုမ်းၶၢဝ်းယၢမ်းထႅင်ႈ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈလူႉသုမ်းၼႆႉသေ ၵူၼ်းပိုၼ်ႉတီႈတႄႉ ၶႂ်ႈၽူႈၵဵဝ်ႇၶွင်ႈ ၶွမ်ႇပၼီႇလႄႈ ၵူၼ်းၶၢႆၶဝ် ၵူတ်ႇထတ်းဢဝ်ပုၼ်ႈၽွၼ်းပၼ်ဝႆးဝႆးလႄႈ ႁႂ်ႈပိုၼ်ၽၢဝ်ႇၵႄႈလိတ်ႈလွင်ႈလူႉလွင်ႈသုမ်း ၵူၼ်းမိူင်းၼင်ႇႁိုဝ် ၸိူဝ်းၼႆႉၼႆၶႃႈၼေႃႈ။ ႁႂ်ႈပိုၼ်ၽၢဝ်ႇၵႄႈ မိူၼ်ၼင်ႇဝႃႈ ႁႂ်ႈပိုၼ်ၽၢဝ်ႇၵႄႈလိတ်ႈပၼ်လွင်ႈလူႉလွင်ႈသုမ်းၵူၼ်းမိူင်းၼႆႉ ၼင်ႇႁိုဝ် ၸဵမ်ၸိူဝ်းၼႆႉ မိူၼ်ၸိူင်ႉဝႃႈ တေႁႂ်ႈၵႄႈပၼ်ဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ သူဝ်ႇၶမ်းသၢဝ်းငၢဝ်းဝႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသႅင်တႆး တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈသၢႆငၢႆငဝ်းလၢႆး ၵၢၼ်ၽုၵ်ႇၶဝ်ႈၶႄႇၶဝ်ႈၵၢပ်ႇၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈ လူဝ်ႇၸွင်ႇႁူပ်ႉထူပ်းၺႃးလွင်ႈၶွင်ႉၶမ်ၶႃႈ။ မိူၼ်ၸိူင်ႉဝႃႈ ၸႂ်ႉတိုဝ်းဢၼ်ၼၼ်ႉဢၼ်ၼႆႉႁေၵေႃႈ ပဵၼ်ၵႂႃႇၸိူင်ႉၼၼ်ၸိူင်ႉၼႆ ဝႃႈသင်ဝႃႈၸိူင်ႉၼႆ ၸွင်ႇၺႃးၵၼ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈႁဝ်းၶႃႈတေသိုဝ်ႉၸႂ်ႉတိုဝ်း ဢၼ်ႁႅင်းႁႅမ်ဝႃႈၼႆႉ မၼ်းၵေႃႈလႆႈသတိႁႅင်းၶႃႈၼေႃႈ။ ပေႃးႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၼႆႉၼႆႉ ဢၼ်ပဵၼ်ၵူၼ်းၶၢႆႁမ်ႉဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၸႂ်ႉဢမ်ႇထုၵ်ႇမႅၼ်ႈလႄႈ မၼ်းပဵၼ်ၼႆၶႃႈဝႃႈ။ သၢႆငၢႆငဝ်းလၢႆးႁမ်ႉ တေပဵၼ်ႁဵတ်းႁိုဝ်ထႅင်ႈ လႄႈၸိူဝ်းၼႆႉၼေႃႈ။ ယဝ်ႉၵေႃႈ ၵူၼ်းၶၢႆမၼ်းၼႆႉ ၸွင်ႇတေဢဝ်ပုၼ်ႈၽွၼ်းႁႃႉၼႆ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။